မိူဝ်ႈဝၼ်းထီႉ 21 လိူၼ်သႅပ်ႇထႅမ်ႇပႃႇ 2010 ၸုမ်း NGO လၢႆၸုမ်း ႁူမ်ႈၵၼ်ၸတ်းဝၼ်းငမ်းယဵၼ်လုမ်ႈၾႃႉလႄႈ သၢၼ်ၶတ်းပၢင်လိူၵ်ႈတင်ႈမိူင်းမၢၼ်ႈ ဢၼ်တေၸတ်းၼႂ်းဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ 2010။ International Peace Day to all beings, human beings. ဝၼ်းငမ်းယဵၼ်လုမ်ႈၾႃႉၼႆႉ ၸုမ်းတူင်ႉၼိုင်တႃႇမိူင်းမၢၼ်ႈ ၸိူဝ်းပၵ်းသဝ်းယူႇၼႂ်းၵဵင်းမႂ်ႇၸိုင်ႈထႆး လႄႈ ပီႈၼွင်ႉႁႅင်းၵၢၼ် ဢိၵ်ႇလူၺ်ႈပီႈၼွင်ႉၵူၼ်းၼွၵ်ႈမိူင်းၶဝ် ၵႂႃႇၸူႉႁူမ်ႈတုမ်ၵၼ်တီႈဝတ်ႉသူၼ်တွၵ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ မိူဝ်ႈၶၢဝ်းယၢမ်းၵၢင်ၼႂ် 9 မူင်း 45 သင်ႇၶႃႇၶဝ်ၸဝ်ႈ ၼမ်းၼႃႈလွတ်ႈတၢင်းပလိၵ်ႈ ပိုၼ်ၽႄႈမဵတ်ႉတႃႇသေ ဢွၼ်ၽူႈၶဝ်ႈႁူမ်ႈမွၵ်ႈ 80 ပၢႆ ပႆႁွတ်ႈထိုင်ၼႃႈပတူႇတႃႈပႄး။ ၼႂ်းဝၼ်းငမ်းယဵၼ်လုမ်ႈၾႃႉၼႆႉ လႆႈႁဵတ်းဢွၵ်ႇပႃးၶေႃႈပိုၼ်ၽၢဝ်ႇသၢမ်ၽႃႇသႃႇ မၢၼ်ႈ ထႆး လႄႈ ဢင်းၵိတ်ႉ။ ၽူႈတၢင်တူဝ်ၸုမ်း WNB ၼၢင်းတႄးတႄးၵေႃႈ လႆႈမႃးမွၵ်ႇလၢတ်ႈလွင်ႈတၢင်းယၢပ်ႇၽိုတ်ႇႁႅင်းၵၢၼ်ယၢၼ်မိူင်းလႄႈ ၵူၼ်းပၢႆႈၽေးသေဢမ်ႇၵႃး မၼ်းၼၢင်းသိုပ်ႇမွၵ်ႇလၢတ်ႈထႅင်ႈလႄႈဝႃႈ ၸုမ်းလူင်ပွင်ၸိုင်ႈၶဝ်ၼႆႉၵေႃႈ ပိုင်ႈဢိင်ၼိူဝ်ၶဝ်မီးၵွင်ႈၵၢင်ႇသေ ႁဵတ်းႁၢႆႉၼိူဝ်ၵူၼ်းမိူင်း တီႈဢၼ်ဢမ်ႇမီးတၢင်းၽိတ်းသေသေ။ ၼႆႉၵေႃႈ မိူဝ်ႈဝၼ်းထီႉ 5 လိူၼ်သႅပ်ႇထႅမ်ႇပႃႇ ပီ 2010 ၼႆႉ တီႈမိူင်းပၢၵ်ႈၶူဝ်း ၸုမ်းသိုၵ်းမၢၼ်ႈၶဝ် ႁဵတ်းႁၢႆႉယိုဝ်းတၢႆ ၵူၼ်းၼုမ်ႇဢွၼ်ႇသွင်ၵေႃႉ ၼႆႉၵေႃႈပဵၼ်သၢၵ်ႈသေႇမၼ်ႈၵိုမ်းဝႆႉၼႂ်းပီႈၼွင်ႉႁဝ်းၶဝ်ယူႇ။ People are imprisoned simply ၽူႈတၢင်တူဝ်ၸုမ်း The Best Friend Library ၵေႃႈလႆႈမႃးမွၵ်ႇလၢတ်ႈၶေႃႈၵႂၢမ်းဝႃႈ တေႃႈလဵဝ်ၼႆႉ ၵူၼ်းတူၵ်းၶွၵ်ႈ 2,183 ၵေႃႉ ဢိၵ်ႇလူၺ်ႈ ၸဝ်ႈသင်ႇၶႃႇ 225 ပႃး ၶဝ်ၸိူဝ်းၼႆႉၵေႃႈ ၵွပ်ႈသၢၼ်ၶတ်းၸဝ်ႈဢႃႇၼႃႇၶဝ်သေ ႁဵတ်းပုၼ်ႈတႃႇၵူၼ်းမိူင်းလွတ်ႈလႅဝ်းလႄႈ လႆႈတူၵ်းၶွၵ်ႈတေႃႇထိုင်မိူဝ်ႈလဵဝ်။ We come together today to call national reconciliation. ဝၢႆးသေၼၼ်ႉ ၽူႈၶဝ်ႈႁူမ်ႈၶဝ်ၵေႃႈ ဢုပ်ႇဢူဝ်းတူင်ႉတၵ်ႉမိုတ်ႈၵိုဝ်းၵၼ်သေ ႁုပ်ႈသိမ်းပၢင်ၵႂႃႇၼႆယဝ်ႉ။ ၶၢဝ်ႇၸုမ်းသိုဝ်ႇႁႅင်းၼုမ်ႇ။